ၸၼ်ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၽူႈပၼ်ႁႅင်း သျၢၼ်းရေႇတီႇဢူဝ်ႇဢွၼ်ႇလၢႆး လႄႈ မႅပ်ႉရေႇတီႇဢူဝ်ႇ FM 99 မႅၵ်ႉၵႃႇႁိူတ်ႉ ႁဝ်းၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ မႃးႁူပ်ႉမႃးထူပ်းၵၼ်တင်းၶႃႈ ၵွင်တိပ်ႉၵႅဝ်ႈ ၼႂ်းလၢႆးၵၢၼ်ႁႅင်းၸႂ်ယိင်း။ ပၢင်လိူၵ်ႈတင်ႈ တႃႇတွတ်ႈၶႅပ်းၵၢင်ၸႂ် ၼႂ်းပီ 2024 ၼႆႉ ၸမ်ထိုင်မႃးယဝ်ႉၼႆလႄႈ ႁဝ်းၶႃႈၸင်ႇလႆႈႁၢင်ႈႁႅၼ်းၶေႃႈမုၼ်း လွင်ႈပိူင်တီႇမူဝ်ႇၶရေႇသီႇ လႄႈ ၵၢၼ်လိူၵ်ႈတင်ႈ မႃးၽၢၵ်ႇတွၼ်ႈထိုင်ပၼ် ပေႃႈမႄႈပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ တွၼ်ႈ 1 တီႇမူဝ်ႇၶရေႇသီႇ။ တီႇမူဝ်ႇၶရေႇသီႇဢၼ်ဝႃႈၼၼ်ႉ မီးတီႈပွင်ႇမၼ်းဝႃႈ ဢုပ်ႉပိူင်ႇလူၺ်ႈၵူၼ်းမိူင်းၼႆလႄႈ ပဵၼ်ပိူင်ဢုပ်ႉပိူင်ႇဝၢၼ်ႈမိူင်းဢၼ်ၼိုင်ႈ။ လူင်ပွင်ၸိုင်ႈတီႇမူဝ်ႇၶရေႇသီႇဢၼ်ဝႃႈၼၼ်ႉ ၵူၼ်းမိူင်းပဵၼ်ၽူႈဢုပ်ႉပိူင်ႇဝၢၼ်ႈမိူင်းသေ တေမီးဢုပ်ႉပိူင်ႇၵမ်းသိုဝ်ႈႁိုဝ် ဢုပ်ႉပိူင်ႇတၢင်းဢွမ်ႈ ဢမ်ႇၼၼ် တၢင်တူဝ်သေဢုပ်ႉပိူင်ႇ။ လၢႆးဢုပ်ႉပိူင်ႇလူၺ်ႈၵူၼ်းမိူင်း ဢမ်ႇၼၼ် လၢႆးတီႇမူဝ်ႇၶရေႇသီႇၼႆႉ မႅင်ႇလႆႈသွင်မဵဝ်း မိူၼ်ၼင်ႇ ၼိုင်ႈ လၢႆးတီႇမူဝ်ႇၶရေႇသီႇၵမ်းသိုဝ်ႈ။ တီႇမူဝ်ႇၶရေႇသီႇၵမ်းသိုဝ်ႈၼႆႉ ဢဝ်ၵူၼ်းမိူင်းၶဝ် ၶဝ်ႈဢုပ်ႉပိူင်ႇၵမ်းလဵဝ်ၼၼ်ႉ ႁွင်ႉဝႃႈ တီႇမူဝ်ႇၶရေႇသီႇၵမ်းသိုဝ်ႈ၊ တၢင်းဢင်းၵိတ်ႉႁွင်ႉဝႃႈ direct democracy ၼႆယဝ်ႉ။ လၢႆးတီႇမူဝ်ႇၶရေႇသီႇၵမ်းသိုဝ်ႈၼႆႉ မိူင်းၵရိၵ်ႉၶဝ် တႄႇၸႂ်ႉမႃးၸဵမ်မိူဝ်ႈ 2500 ပီပူၼ်ႉမႃးသေ လၢႆးပိူင်ႁဵတ်းသၢင်ႈမၼ်း ၸႅင်ႈလႅင်းဝႆႉယူႇသေတႃႉ မၼ်းလီတွၼ်ႈတႃႇမိူင်းဢၼ်ဢမ်ႇမီးၵူၼ်းၼမ် ယူႇၶွၼ်ႈတီႈလဵဝ် ယွၼ်းလႆႈၶေႃႈၵၢင်ၸႂ်ၵူၼ်းမိူင်း တွၼ်ႈတႃႇလႅၵ်ႈလၢႆႈပၵ်းပိူင်မၢႆမီႈ ၸႃႉၵႂႃႇၸိူဝ်းၼႆႉ။ သွင် လၢႆးပိူင်တီႇမူဝ်ႇၶရေႇသီႇတၢင်တူဝ် တၢင်းဢင်းၵိတ်ႉႁွင်ႉဝႃႈ indirect democracy။ လၢႆးပိူင်တီႇမူဝ်ႇၶရေႇသီႇတၢင်တူဝ်ၼႆႉ ပဵၼ်လၢႆးဢၼ်ၸႂ်ႉတိုဝ်းၵႃႈပၢၼ်ယၢမ်းလဵဝ် ၵွပ်ႈပိူဝ်ႈလၢႆးတီႇမူဝ်ႇၶရေႇသီႇၵမ်းသိုဝ်ႈၼႆႉ ဢမ်ႇသင်ႇတေႃႇတင်းငဝ်းလၢႆးယၢမ်းလဵဝ် ဢၼ်မီးၵူၼ်းၼမ်မႃးသေဢမ်ႇၵႃး တႃႇတေၸုတုမ်တီႈလဵဝ်ၼၼ်ႉၵေႃႈ မီးတၢင်းယၢပ်ႇၽိုတ်ႇလႄႈ ၸင်ႇလႆႈၸႂ်ႉတိုဝ်းမႃး ပိူင်တီႇမူဝ်ႇၶရေႇသီႇတၢင်တူဝ်ၼႆၶႃႈယဝ်ႉ။ လၢႆးပိူင်တီႇမူဝ်ႇၶရေႇသီႇတၢင်တူဝ်ၼႆႉ တွၼ်ႈတႃႇတေႁဵတ်းသၢင်ႈၸွမ်းၼင်ႇၵၢင်ၸႂ်ၵူၼ်းမိူင်းၼၼ်ႉ တေလိူၵ်ႈၽူႈတႅၼ်း ဢမ်ႇၼၼ် ၽွင်းတႅၼ်းတၢင်တူဝ်သေ ပဵၼ်ၽူႈတႅပ်းတတ်းၽၢႆႇၵၢၼ်မိူင်း တႅၼ်းၵူၼ်းမိူင်းယူႇယဝ်ႉ။ ၵူၺ်းၼႃႇ တႃႇတေဢဝ်ပုၼ်ႈၽွၼ်းပဵၼ်ၽူႈဢွၼ်ႁူဝ်ၵူၼ်းမိူင်း ဢမ်ႇၼၼ် ၽူႈတႅၼ်းၵူၼ်းမိူင်းၼၼ်ႉ ထုၵ်ႇမၵ်းမၼ်ႈဝႆႉသေ ပဵၼ်ၽူႈတႅၼ်းၵူၼ်းမိူင်းၵႂႃႇလႆႈ ၼႂ်းၸူဝ်ႈၶၢဝ်းယၢမ်းဢၼ်မၵ်းမၼ်ႈဝႆႉ လႄႈ ပေႃးထိုင်ၶၢဝ်းယၢမ်းယဝ်ႉၼႆ တေလႆႈလိူၵ်ႈၽူႈတႅၼ်း ဢမ်ႇၼၼ် ၽူႈဢွၼ်ႁူဝ်မႂ်ႇၼႆၶႃႈယဝ်ႉ။ ၽၢင်ႁၢင်ႈ ဢမ်ႇၼၼ် လၵ်းပိူင်တီႇမူဝ်ႇၶရေႇသီႇၼၼ်ႉ မီးဝႆႉၸိူင်ႉၼင်ႇၼႆ။ ၼိုင်ႈ ဢုပ်ႉပိူင်ႇလူၺ်ႈၵူၼ်းတင်းၼမ်။ ဢုပ်ႉပိူင်ႇလူၺ်ႈၵူၼ်းတင်းၼမ်ဢၼ်ဝႃႈၼၼ်ႉ ဢႃႇၼႃႇသုင်သုတ်း တေလႆႈလုၵ်ႉတီႈၵူၼ်းမိူင်းမႃး တေလႆႈပဵၼ်သဵင်ၵူၼ်းတင်းၼမ် လိူၵ်ႈမႃးပဵၼ်လူင်ပွင်ၸိုင်ႈသေ ဢုပ်ႉပိူင်ႇဝၢၼ်ႈမိူင်း။ သွင် လူဝ်ႇလႆႈမီးပၢင်လိူၵ်ႈတင်ႈမႅၼ်ႈၸွမ်းၶၢဝ်းယၢမ်း။ လူဝ်ႇလႆႈမီးပၢင်လိူၵ်ႈတင်ႈမႅၼ်ႈၸွမ်းၶၢဝ်းယၢမ်းဢၼ်ဝႃႈၼၼ်ႉ ၼင်ႇႁိုဝ်ၵူၼ်းမိူင်းတေလႆႈလိူၵ်ႈၽူႈတႅၼ်းၸွမ်းၼင်ႇၵၢင်ၸႂ်ၶဝ်ၼၼ်ႉ တေလႆႈမၵ်းမၼ်ႈသေ ႁဵတ်းပၢင်လိူၵ်ႈတင်ႈမႅၼ်ႈၸွမ်းၶၢဝ်းယၢမ်း မိူၼ်ၼင်ႇ 4 ပီၼိုင်ႈပွၵ်ႈ တေလႆႈမၵ်းမၼ်ႈသေႁဵတ်းၸွမ်း။ သၢမ် ႁႄႉၵင်ႈပၼ်ပုၼ်ႈသုၼ်ႇလႆႈသုၼ်ႇပဵၼ်သဵင်ၸိူဝ်းၵူၼ်းၵမ်ႈဢေႇ။ ႁႄႉၵင်ႈပၼ်ပုၼ်ႈသုၼ်ႇလႆႈသုၼ်ႇပဵၼ်သဵင်ၸိူဝ်းၵူၼ်းၵမ်ႈဢေႇဢၼ်ဝႃႈၼၼ်ႉ ပိူင်ဢဝ်သဵင်ၵူၼ်းတင်းၼမ်ဝႃႈၼႆသေတႃႉ ၼင်ႇႁိုဝ်တေဢမ်ႇမီးလွင်ႈပိုၼ်ႉပႅတ်ႈသဵင်ၸိူဝ်းၵူၼ်းၵမ်ႈဢေႇၼၼ်ႉ လူဝ်ႇမီးမၢႆမီႈဢၼ်မႃးၶၢၼ်းဢႃႇၼႃႇဝႆႉပၼ်လူင်ပွင်ၸိုင်ႈလႄႈ လူဝ်ႇမီးမၢႆမီႈဢၼ်ႁႄႉၵင်ႈပၼ်သုၼ်ႇလႆႈသုၼ်ႇပဵၼ်သဵင်ၸိူဝ်းၵူၼ်းၵမ်ႈဢေႇ ၸႃႉၵႂႃႇၸိူဝ်းၼႆႉ။ သီႇ ဢုပ်ႉပိူင်ႇၽွင်းငမ်းၸွမ်းပၵ်းပိူင်။ ဢုပ်ႉပိူင်ႇၽွင်းငမ်းၸွမ်းပၵ်းပိူင်ဢၼ်ဝႃႈၼၼ်ႉ ၵူၼ်းၵူႈၵေႃႉၽဵင်ႇပဵင်းၵၼ် ၼႂ်းပႃႈတႂ်ႈပၵ်းပိူင်မၢႆမီႈသေ တေဢမ်ႇမီးၽူႈလႂ်ၽႂ်ယူႇၼိူဝ်မၢႆမီႈလႆႈ။ ၵူၼ်းဢၼ်ႁဵတ်းတၢင်းၽိတ်းၵေႃႈ မီးၵုင်ႇသိၵ်ႈၶႃႇၵူၼ်းၵေႃႉၼိုင်ႈယူႇလႄႈ တေလႆႈႁပ်ႉၶၢမ်ႇလွင်ႈၸႅတ်ႈသေ ဢၼ်မၢၼ်ႇမႅၼ်ႈၸွမ်းပၵ်းပိူင်လႄႈ လွင်ႈတြႃးမၢၼ်ႇမႅၼ်ႈ။ ၵူၼ်းဢၼ်ထုၵ်ႇၺႃးလွင်ႈပူၼ်ႉပႅၼ်ၼၼ်ႉၼႆၵေႃႈ တေလႆႈႁပ်ႉလွင်ႈယူတ်းယႃလႄႈ ငိုၼ်းသၢႆႈတႅၼ်းတဵမ်ထူၼ်ႈ။ ႁႃႈ ဢမ်ႇမီးလွင်ႈၸႅၵ်ႇၽႄလႄႈ မီးသုၼ်ႇလႆႈသုၼ်ႇပဵၼ်ၽဵင်ႇပဵင်း။ ဢမ်ႇမီးလွင်ႈၸႅၵ်ႇၽႄလႄႈ မီးသုၼ်ႇလႆႈသုၼ်ႇပဵၼ်ၽဵင်ႇပဵင်းၼႆႉ ပဵၼ်ဢၼ်လမ်ႇလွင်ႈၼႂ်းပိူင်တီႇမူဝ်ႇၶရေႇသီႇတႄႉတႄႉ။ ၵူၼ်းမိူင်းၵူႈၵေႃႉ ဢမ်ႇဝႃႈၵူၼ်းမီးႁိုဝ်ၵူၼ်းၽၢၼ် ၵူၼ်းယိင်းႁိုဝ်ၵူၼ်းၸၢႆး ၸႃႉၵႂႃႇၸိူဝ်းၼႆႉသေ ဢမ်ႇလႆႈဢဝ်လွင်ႈပႅၵ်ႇပိူင်ႈသေၸႅၵ်ႇၽႄ။ ၵူၼ်းမိူင်းၵူႈၵေႃႉ မီးသုၼ်ႇတွတ်ႈၶႅပ်းၵၢင်ၸႂ် မီးသုၼ်ႇႁဵတ်းလွင်ႈပၢႆးမၢၵ်ႈမီး မီးသုၼ်ႇၼပ်ႉထိုဝ်သႃႇသၼႃႇဢၼ်လႂ်ၵေႃႈလႆႈ။ ႁူၵ်း ၵၢၼ်ဢုပ်ႇဢူဝ်းလႅၵ်ႈလၢႆႈလႄႈငူပ်ႉငီႉ။ ပေႃးဢဝ်ပိူင်တီႇမူဝ်ႇၶရေႇသီႇဝႃႈၼႆ ၵၢၼ်ဢုပ်ႇဢူဝ်းငူပ်ႉငီႉၼႆႉ ပဵၼ်ဢၼ်လမ်ႇလွင်ႈထႅင်ႈဢၼ်ၼိုင်ႈ ၵွပ်ႈပိူဝ်ႈၸွမ်းၼင်ႇသၽေႃးတြႃးပိူင်တီႇမူဝ်ႇၶရေႇသီႇၼႆႉ ဢမ်ႇဝႃႈၵူၼ်းၵေႃႉလႂ်ၵေႃႉၼိုင်ႈ ၸုမ်းလႂ်ၸုမ်းၼိုင်ႈၼၼ်ႉ တွၼ်ႈတႃႇႁႂ်ႈပဵၼ်ၸွမ်းၼင်ႇၵၢင်ၸႂ်ဢမ်ႇလႆႈလႄႈ တေလႆႈဢုပ်ႇဢူဝ်းငူပ်ႉငီႉၵၼ် ႁႂ်ႈမၼ်းလႆႈၽွၼ်းလီတႃႇသွင်ၾၢႆႇ။ ပၢင်လိူၵ်ႈတင်ႈ။ ပၢင်လိူၵ်ႈတင်ႈၼႆႉ ပဵၼ်သၢႆၸႂ်တွၼ်ႈတႃႇတီႇမူဝ်ႇၶရေႇသီႇၼႆၵေႃႈဝႃႈလႆႈ။ လုၵ်ႉတီႈပၢင်လိူၵ်ႈတင်ႈသေ ၵူၼ်းမိူင်းၸင်ႇတေလိူၵ်ႈဢဝ်ၽူႈတၢင်တူဝ်လႄႈ လူင်ပွင်ၸိုင်ႈ ဢၼ်ဢဝ်ပုၼ်ႈၽွၼ်းသေ ၼင်ႇႁိုဝ်တေႁဵတ်းသၢင်ႈတွၼ်ႈတႃႇၵူၼ်းမိူင်း ႁႂ်ႈမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇတႃႇၵူၼ်းမိူင်းလႄႈ ဝၢၼ်ႈမိူင်းၼၼ်ႉၵႂႃႇ။ ၵူၺ်းၼႃႇ ဢၼ်လူဝ်ႇၾၢင်ႉသေ ထတ်းသၢင်တူၺ်းတႄႉ ၵၢၼ်ႁဵတ်းပၢင်လိူၵ်ႈတင်ႈတႃႇသေ ပူင်ႇမၢၼ်ႇယူႇသေတႃႉ ဢမ်ႇပွင်ႇဝႃႈပဵၼ်မိူင်းတီႇမူဝ်ႇၶရေႇသီႇ။ ႁဝ်းၶႃႈလူဝ်ႇလႆႈတူၺ်းၸွမ်းဝႃႈ ပၢင်လိူၵ်ႈတင်ႈၼၼ်ႉ ၸွင်ႇပဵၼ်ပၢင်လိူၵ်ႈတင်ႈ ဢၼ်လွတ်ႈလႅဝ်းၸႅတ်ႈၸၢင်ႇ ဢၼ်ဝႃႈၼၼ်ႉ ၵူၼ်းမိူင်းလူဝ်ႇလႆႈထတ်းသၢင်ၸွပ်ႇတူၺ်းလႆႈ။ ၼင်ႇႁိုဝ်တီႇမူဝ်ႇၶရေႇသီႇ တေသိုပ်ႇသၢႆၸႂ်လႆႈၼၼ်ႉ ပၢင်လိူၵ်ႈတင်ႈၼႆႉ လမ်ႇလွင်ႈတႄႉတႄႉ။ ဢိင်ၼိူဝ်ၵူၼ်းမိူင်းသေ မီးသုၼ်ႇလႆႈလိူၵ်ႈတႅၼ်းၽွင်း ဢၼ်တူဝ်ၸဝ်ႈၵဝ်ႇလႆႈၸႂ်လႄႈ ယုမ်ႇယမ်ၼၼ်ႉ တႃႇၶဝ်ႈၵႂႃႇၼႂ်းသၽႃး ဢမ်ႇၼၼ် ပေႃးပႃႇတီႇလႂ်ပေႉၼမ်ၼႆ ၸင်ႇတေၶွတ်ႇၽွတ်ႈလႆႈပဵၼ်လူင်ပွင်ၸိုင်ႈ။ ဢိင်ၼိူဝ်ၵူၼ်းမိူင်း ၸဝ်ႈၶွင်ၶႅပ်းၵၢင်ၸႂ်ၼၼ်ႉ မီးသုၼ်ႇတႃႇႁဵတ်းသၢင်ႈ ၼႂ်းၶၵ်ႉတွၼ်ႈပၢင်လိူၵ်ႈတင်ႈ မီးၸိူင်ႉၼင်ႇၼႆ။ ၼိုင်ႈ တွၼ်ႈတႃႇတေၵႂႃႇတွတ်ႈၶႅပ်းၵၢင်ၸႂ်လႆႈၼၼ်ႉ ပေႃးမီးတၢင်းယၢပ်ႇၽိုတ်ႇ မိူၼ်ၼင်ႇ ဢမ်ႇမေႃလိၵ်ႈ ပဵၼ်ၵူၼ်းထဝ်ႈလႄႈ ပဵၼ်တုၵ်ႉၶိတႃႉၸိူဝ်းၼၼ်ႉ တေလႆႈႁပ်ႉတၢင်းၸွႆႈထႅမ် ၸွမ်းၼင်ႇတၢင်းလူဝ်ႇ တွၼ်ႈတႃႇတေတွတ်ႈၶႅပ်းၵၢင်ၸႂ်။ သွင် မီးသုၼ်ႇတႃႇၶဝ်ႈႁူမ်ႈ ပၼ်တၢင်းႁူႉၵူၼ်းမိူင်း ၵဵဝ်ႇလူၺ်ႈပၢင်လိူၵ်ႈတင်ႈ။ သၢမ် မီးသုၼ်ႇတႃႇၶဝ်ႈႁူမ်ႈ ႁႃသဵင်ၸွမ်းၼေႃႇတႅၼ်းၽွင်း ၵေႃႉဢၼ်တူဝ်ၸဝ်ႈၵဝ်ႇလႆႈၸႂ်။ သီႇ မီးသုၼ်ႇတႃႇၶဝ်ႈႁူမ်ႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ၸွမ်းၼင်ႇၶၵ်ႉတွၼ်ႈ မိူၼ်ၼင်ႇ ၽူႈၶဝ်ႈၸုမ်းၶွမ်ႇမသျိၼ်ႇ ၵူၼ်းပႂ်ႉႁူင်းတွတ်ႈၶႅပ်းၵၢင်ၸႂ် ၸႃႉၵႂႃႇၸိူဝ်းၼႆႉ။ ႁႃႈ မီးသုၼ်ႇပဵၼ်ၽူႈတၢင်တူဝ်ၼေႃႇတႅၼ်းၽွင်းသေ ပဵၼ်ၵူၼ်းပႂ်ႉလူလွမ် တီႈႁူင်းတွတ်ႈၶႅပ်းၵၢင်ၸႂ်လႆႈ။ ႁူၵ်း မီးသုၼ်ႇပဵၼ်ၽူႈပႂ်ႉတူၺ်းလႄႈ ပဵၼ်သၢၵ်ႈသေႇ မိူဝ်းၼပ်ႉဝႂ်တွတ်ႈၶႅပ်းၵၢင်ၸႂ်။ ၸဵတ်း မီးသုၼ်ႇလူလွမ် လႅပ်ႈႁဵၼ်းပႂ်ႉတူၺ်းၸွမ်း ပၢင်လိူၵ်ႈတင်ႈ ၸႃႉၵႂႃႇၸိူဝ်းၼႆႉ။ ၼွၵ်ႈလိူဝ်သေ တွတ်ႈၶႅပ်းၵၢင်ၸႂ်ယဝ်ႉ ၵူၼ်းမိူင်းဢမ်ႇၼၼ် ၸဝ်ႈၶွင်ၶႅပ်းၵၢင်ၸႂ်ၼၼ်ႉ မီးသုၼ်ႇႁဵတ်းသၢင်ႈဢဝ်ပုၼ်ႈၽွၼ်း ၼင်ႇႁိုဝ်တေပဵၼ်ပၢင်လိူၵ်ႈတင်ႈ ဢၼ်လွတ်ႈလႅဝ်းၸႅတ်ႈၸၢင်ႇၼၼ်ႉ ယူႇၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ ႁဝ်းၶႃႈလႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ Peach Myanmar။ ယုမ်ႇယမ်ဝႃႈ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ သင်မီးတီႈၽိတ်းတီႈပိူင်ႈၼႆ ၶႅၼ်းတေႃႈပွႆႇဝၢင်းၶႂၢင်းပၼ် ဢမ်ႇၼၼ် ပၼ်ၶေႃႈမုၼ်းမႄး ၼႂ်းလၢႆးၵၢၼ်ႁဝ်းၶႃႈလႆႈၶႃႈဢေႃႈ။ ဝူင်ႈၼႃႈမႃး လၢႆးၵၢၼ်ႁႅင်းၸႂ်ယိင်းႁဝ်းၶႃႈ တေႁၢင်ႈႁႅၼ်းၶေႃႈမုၼ်း တႃႇတွၼ်ႈသွင် ပၢင်လိူၵ်ႈတင်ႈ ဢၼ်လွတ်ႈလႅဝ်းၸႅတ်ႈၸၢင်ႇလႄႈ ပဵၼ်ပၢင်လိူၵ်ႈတင်ႈ ဢၼ်တြႃးမၢၼ်ႇမႅၼ်ႈၼၼ်ႉ မီးၸိူင်ႉႁိုဝ်ၼႆ ၶႅၼ်းတေႃႈ ပႂ်ႉႁပ်ႉထွမ်ႇပၼ်ႁႅင်းႁဝ်းၶႃႈသေၵမ်းၶႃႈဢေႃႈ။ တႃႇဝူင်ႈၼႆႉ ၶႃႈႁဝ်းၵွင်တိပ်ႉၵႅဝ်ႈ တေယွၼ်းမိူဝ်းၵွၼ်ႇၶႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။